ဢၼ်ၼၼ်ႉတႄႉ ယူႇတီႈပီႈၼွင်ႉၶဝ် လၢႆလၢႆၵေႃႉ တေဢွၼ်ၵၼ်ဝူၼ်ႉဢဝ်ၵူၺ်းၶႃႈၼေႃႈ။ ၵုသူဝ်ႇၼၼ်ႉတႄႉ ပေႃးႁဝ်းလႆႈယူႇလီ လႆႈၵိၼ်လီ ပိူၼ်ႈထၢင်ႇလဵၵ်ႉႁဝ်း ပိူၼ်ႈတဵၵ်းတဵင်ႁဝ်း လႆႈပူၵ်းပွင်ၽႃႉတူဝ်ၵဝ်ႇ လႆႈပူၵ်းပွင်ပေႃႈမႄႈပီႈၼွင်ႉ ဢၼ်ၼၼ်ႉမၼ်းပဵၼ်ၵုသူဝ်ႇၶွင်ႁဝ်းဢႃႈ ၼႃႈ။ မၼ်းယဝ်ႉတီႈတဵၼ်းၶႆႇလႄႈတဵၼ်းႁွမ်ႁဝ်းၼေႃႈ တႄႉတႄႉမၼ်းၼႃႈ ၼႃႈ မၼ်းယဝ်ႉတီႈႁူဝ်ၸႂ်လႄႈပၢႆးဝူၼ်ႉႁဝ်းၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းတေလိူၵ်ႈတၢင်းလႂ်လႃႇ ယႃႇႁႂ်ႈပိူၼ်ႈမႃးမိပ်ႇႁဝ်း ႁႂ်ႈႁဝ်းၸၢင်ႈထၢင်ႇႁၢင်ႈႁဵတ်းမႃးၵိၼ် ႁဝ်းယူႇမိူၼ်ႁဝ်းဢမ်ႇယူႇ။ ပေႃးႁဝ်းမေႃယူႇမေႃၵိၼ်ႁဝ်းဝႃႈၼေႃႈ မိူဝ်ႈလဵဝ်ၼႆႉ ႁဝ်းမေႃယူႇမေႃၵိၼ်ဢႃႈ လွင်ႈၶွင်လွင်ႈမၼ်း ၸိူင်ႉႁိုဝ် ဝၼ်းၼႆႉဝၼ်းသိၼ်ဝႃႈ ဝၼ်းၼႆႉဝၼ်းထမ်းဝႃႈ ဢွၼ်ၵၼ်ၵႂႃႇတဵမ်ဝတ်ႉ တဵမ်ၵျွင်း တၢင်းၵႂႃႇတၢင်းပႆ။ ဢၼ်ပိူၼ်ႈႁၵ်ႉႁဝ်းၵေႃႈတေမီး ဢၼ်ပိူၼ်ႈလႆႈၵိၼ်ၸွမ်းမႃး လႆႈႁၵ်ႉဢႃႈ။ ၵူၼ်းႁၵ်ႉႁဝ်းၼႆႉ မီးဢွၼ်ႇၵူၺ်း။ ဢၼ်လႆႈႁပ်ႉငိုၼ်းတၢင်ႇၽိူၼ်ၼႆႉ ဢၼ်လႆႈဢဝ် ဢၼ်ပဵၼ်ၶၼႃႉၵမ်ႇမၵၢၼ်ႇၼႆႉ ဢၢၼ်ႇငိုၼ်းၼႆႉ ပေႃးၵႂႃႇတူၺ်းဝၢၼ်ႈၼွၵ်ႈၼႃႈပၢင်ႇ မၢင်တီႈၼႆႉ ဢၼ်ပဵၼ်ၵျွင်းထႆးၵျွင်းယူၼ်းၶဝ်ၼႆႉ ၵူၼ်းတႆးႁဝ်း ၶမ်ႈပႆၼႂ်းၵျွင်းၼႆႉ တဵမ်ပိုၵ်းၶႃႈၼေႃႈ၊ တၢင်းၼွၵ်ႈၼႆႉ ပႆႇၸၢင်ႈၶဝ်ႈၼေႃႈ။ ဢွၼ်ၵၼ်ပၢႆႉ မၢင်ၵေႃႉၼႆႉ ႁွပ်ႇတူၼ်ႈတၢင်းလူႇပၢႆႉ ပႆႇၸၢင်ႈမိူဝ်းဝၢင်း။ ၽိူဝ်ႇၽိူဝ်ႇ တူၺ်းၵႂႃႇၼိူဝ်ၶႃႈပႃးၼႆႉ မုၼ်ၸဝ်ႈႁေ ၶၼႃႉၵမ်ႇမၵၢၼ်ႇဝတ်ႉႁေ ၼေႃႈ ပိူၼ်ႈမႃးႁိမ်ငိုၼ်းၵၼ် ဢၢၼ်ႇငိုၼ်းၵၼ်ဢဝ်ၼႃႇ ၼပ်ႉလႆႈဢႃႈ 4-5 မိုၼ်ႇ 1 သႅၼ်။ တႆးႁဝ်းၼႆႉ မၢင်ၵေႃႉၼႆႉ ပိူၼ်ႈဢမ်ႇပႆႇတၼ်းယုၵ်ႉမိုဝ်းဝႆႈ ပႆႇတၼ်းႁေႃးၵၼ်ယဝ်ႉ ပိူၼ်ႈပေႃးႁိမ်ငိုၼ်းဢၼ်ဢဝ်ၵႂႃႇ ပေႃးမႃးႁၼ်ၸိူင်ႉၼႆၼႆႉ မႃးမီးႁႅင်းၸႂ်ၶႃႈၼႃႇ။ မၢင်ၵေႃႉတႆးၼႆႉ တေဝူၼ်ႉဝႃႈ ႁဝ်းလႆႈလူႇၵႂႃႇၵေႃႈယဝ်ႉ ႁဝ်းလႆႈလူႇၵႂႃႇလူး ဝႆႉၸႂ်ၵတ်းၵတ်းယဵၼ်ယဵၼ် လူႇၵႂႃႇၼႃႇ မၼ်းပဵၼ်ၵုသူဝ်ႇႁဝ်းၼႆႉ။ ႁဝ်းဝူၼ်ႉၼႆႉ ယွၼ်ႉပိူဝ်ႈႁဝ်းဝႃႈၸိူင်ႉၼႆ ႁဝ်းၸူးငၢႆႈၵႂႃႇလႆႈလႄႈၼႃႇ။ ပိူၼ်ႈတေဢဝ်ငိုၼ်းႁဝ်းၵႂႃႇပူၵ်းပွင်သဵၼ်ႈတၢင်းပိူၼ်ႈၼေႃႈ၊ ဢဝ်ငိုၼ်းႁဝ်းပူၵ်းပွင်ၵႃႈၼမ်ႉၵႃႈၾႆးပိူၼ်ႈဝႃႈ၊ ဢဝ်ငိုၼ်းႁဝ်းပူၵ်းပွင်ဢၼ်ပိူၼ်ႈၶိုၼ်ႈယႂ်ႇ။ ပေႃးမႃးတူၺ်းႁဝ်းၵမ်းဝႃႈ မိၼ်းဢွင်ႇလႅင် ယွၼ်းငိုၼ်းၵႃႈၶွၼ်ႇႁဝ်းဝႃႈ 1 လိူၼ်ၼႆႉ 150 ၶၼ်၊ ပီၼိုင်ႈၵေႃႈ 4,500 ၼႃႇ ၵိူပ်ႇ 5,000 ဢေႃႈၼႃႇ တေႃႇ 1 ပီ ငိုၼ်းထႆးၶႃႈၼေႃႈ။ ၵမ်းၼႆႉ လူဝ်ႇၸၢႆႇငိုၼ်း ၵဵဝ်ႇၵပ်းဢၼ်ၼၼ်ႉဢၼ်ၼႆႉၼႃႇ တေမီးသမ်ႉ ၵႃႈၶွၼ်ႇၵူၼ်းမိူင်းထႆး မိူင်းထႆးဢဝ်ထႅင်ႈ။ တွင်းဝႃႈ ႁဝ်းဢမ်ႇတၼ်းပူၵ်းပွင်ၽႃႉႁဝ်းဢႃႈ ႁဝ်းၵႂႃႇပူၵ်းပွင်ပိူၼ်ႈတီႈၼႆႈ ႁဝ်းတေၶိုၼ်ႈယႂ်ႇၶႃႈ။ ပိူၼ်ႈဢမ်ႇမီးၸဝ်ႈသင်လူႇလူင် ပိူၼ်ႈဢမ်ႇလူႇၸဝ်ႈသင်မီးလူင် ဢၼ်ၼၼ်ႉဝႃႈတႄႉ မၼ်းပဵၼ်ၵႂၢမ်းၸၢပ်ႈလႅပ်ႈဝႆႉၶႃႈလႄႈ။ လွင်ႈတႄႉၼႆႉ မၼ်းဢမ်ႇၸႂ်ႈၶႃႈလူင် ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶႃႈၶႂ်ႈတႄႉၼႆႉ ပွင်ႇၸႂ်ၼႂ်းပၢႆးဝူၼ်ႉ ႁႂ်ႈပၢႆးဝူၼ်ႉႁဝ်းၼႆႉ ၶိုတ်းပၼ်ပိူၼ်ႈ။ ဝၼ်းမိူဝ်းၼႃႈ လုၵ်ႈႁဝ်းတေႁဵတ်းၸိူင်ႉႁိုဝ်ယူႇၵႂႃႇလႆႈ မၢၵ်ႈမီးမိူၼ်ပိူၼ်ႈ သၢင်ႈၸၢတ်ႈပၢၼ်မိူၼ်ပိူၼ်ႈလႆႈဢႃႈ။ ပေႃႈမႄႈပီႈၼွင်ႉ ဢဝ်ထဝ်ႈမႃးယဝ်ႉၼႃႇ ႁႂ်ႈပေႃးမီးတီႈယူႇတၼ်းသဝ်း မီးႁိူၼ်းမီးယေးယူႇ မိူၼ်ၸိူင်ႉပိူၼ်ႈဢႃႈ။ ႁဝ်းၼႆႉ ဝၼ်းမိူဝ်းၼႃႈ ႁဝ်းထဝ်ႈၵႂႃႇ ႁဝ်းတေပိုင်ႈဢီႈသင်ဢႃႈၼႆ ႁဝ်းလူဝ်ႇဝူၼ်ႉဢၼ်ၼၼ်ႉၶႃႈ ၼႃႇ။ ၵႃႈပၢၼ်မိူဝ်ႈလဵဝ်ၼႆႉ တႆးၼႆႉ ၵမ်ႈၼမ်တႄႉ မၼ်းတေဢမ်ႇဝူၼ်ႉၸိူင်ႉၼၼ်။ မိူဝ်ႈပိူၼ်ႈမီးၵေႃႈ ပႃးၵၢပ်ႈလႆႈပၢၼ်ၼၼ်ႉၼႃႇ မႂ်းၼႆႉ မၼ်းတေဝူၼ်ႉၸိူင်ႉၼၼ် တႆးၼႆႉၼႃႇ။ တႄႉဝႃႈ ႁဝ်းပဵၼ်ယိူဝ်ႇပိူၼ်ႈၼႃႇ ႁဝ်းပဵၼ်ယိူဝ်ႇပိူၼ်ႈ။ ပေႃးဝႃႈပိူၼ်ႈလႆႈၵိၼ်ၸွမ်းႁဝ်းၵေႃႈ သူပ်းမေႃယေႃးၶေႃးၵိၼ်ဢိမ်ႇၼႆၼႃႇၼႃႇ။ ပေႃးဢမ်ႇလႆႈၵိၼ်ၸွမ်းႁဝ်းၵေႃႈ ပဵၼ်ၵူၼ်းသူပ်းဢူၼ်ႈၼႃႈၵူၼ်းၶၼ်းဢႃႈ။ မၼ်းပဵၼ်ၸိူင်ႉၼၼ်ၶႃႈၼႃႇ။ သူပ်းဝၢၼ်ၵူၼ်းသူမ်ႈၼႃႇၼေႃႈ မၢင်ၵေႃႉၼႃႇ ပေႃးၶဝ်ဢမ်ႇလႆႈၵိၼ်ၸွမ်းႁဝ်းၼႃႇ မၼ်းပေႃးလႆႈၵိၼ်ၸွမ်းႁဝ်းပဵၼ်ႁႅင်း ဢမ်ႇလႆႈၵိၼ်ၸွမ်းႁဝ်းပဵၼ်ႁႅင်းမဵဝ်းၶႃႈၼေႃႈ။ ၵူၼ်းၸင်းႁဝ်းၼမ်ထူၼ်ႈၶႃႈ လၢႆလၢႆလၢၼ်ႉ လၢႆလၢၼ်ႉဢေႃႈၼႃႇ မႅၼ်ႈဢေႃႈၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈၸင်းႁဝ်း တႆးႁဝ်းမီးၼမ်ႉၵတ်ႉဢၼ်မေႃၶၢႆၽၵ်းယိူဝ်ႈၼၢင်းၶဵဝ်ၼႆႉ ပိူၼ်ႈၸွမ်းလိုပ်ႈႁဝ်း မိူဝ်ႈလဵဝ်ၼႆႉ တၢင်ႇႁဝ်းမႃးယႅင်ႈဢႃႇၸိပ်ႈႁဝ်းၼႆႉ ပိူၼ်ႈၸွမ်းလိုပ်ႈႁဝ်းထႅင်ႈ။ ႁဝ်းမႃးၶၢႆထူဝ်ႇၼဝ်ႈၶႅပ်းဢၼ်ႁဝ်းၵေႃႈ ပိူၼ်ႈၸွမ်းမႃးၺွပ်းပႅတ်ႈထႅင်ႈဢႃႈ။ တၢင်းၶိုၼ်ႈယႂ်ႇၼႆႉ ပိူၼ်ႈၶႂ်ႈပိၵ်ႉပႅတ်ႈႁဝ်းၵူႈတၢင်းၶႃႈ ပီႈၼွင်ႉၶဝ်။ ႁဝ်းသမ်ႉၶတ်းၸႂ်ၼဵင်ႇဢွၵ်ႇႁႂ်ႈၵႄႈ ၶႂ်ႈၵႂႃႇပၼ်တၢင်းၶိုၼ်ႈယႂ်ႇပိူၼ်ႈတႄႉတႄႉ။ ၵႂႃႇပျႃးၼႆဝႃႈ ႁဝ်းၼႆႉမီးလူတ်ႉမီးၵႃး ၶီႇၵႃး ၶိုၼ်ႈလူင်းပဵၼ်ထႅဝ် ပဵၼ်ထႅဝ် ၼႃႇ။ ၵဝ်ၶူဝ်းမႆႈလဵင်ႉမႆႈ ႁႆႈသႂ်ႇၵႂႃႇတဵမ်ၸုမ်ႇသၢႆၶွင်ႉ လိူင်လိူတ်ႇ လိူင်လိူတ်ႇ။ ပိူၼ်ႈႁၼ်ၼႃႇ မိူဝ်ႈတုၵ်ႉၶၵႂႃႇၸဝ်ႈမႃးၶမ်ႈ ပိူၼ်ႈႁၼ်ၼႃႇ မိူဝ်ႈၵႂႃႇၸၢႆႇၵႃႈဝတ်ႉၵႃႈဝႆႈ ပိူၼ်ႈႁၼ်ၼႃႇ ၵႂႃႇၸၢႆႇၼၼ်ႉၼၼ်ႉၼႆ ပိူၼ်ႈႁၼ် မိူဝ်ႈသဵင်ႈငိုၼ်းၼႆႉ ပိူၼ်ႈဝႃႈမႃးႁူင်းယႃတၢင်ႇလဝ်ႈၼႆႉ ဢမ်ႇမီးငိုၼ်းၸၢႆႇ။ မၢင်ၵေႃႉလၢတ်ႈဝႃႈ ပိူၼ်ႈၶဝ်ၵိူတ်ႇလုၵ်ႈမိူင်း ၵိူတ်ႇမိူင်းႁဝ်းသဵင်ႈသဵင်ႈဢႃႈ ယႃႇပၼ်ၵိူတ်ႇမိူင်းၼႆႉဝႃႈ။ တူၺ်းၶႃႈလႄႈ မႃတူင်ႇပိူၼ်ႈၼမ်ႉတၢၼ်ႇၼႃႇ ပိူၼ်ႈဝႆႉပၼ်ႁဝ်း ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ႁဝ်းလူဝ်ႇၶိုၼ်းႁၵ်ႉၶိုၼ်းတူဝ်ႁဝ်းလႄႈ လူဝ်ႇႁၵ်ႉၶိုၼ်းၸိုဝ်ႈႁဝ်းတႄႉတႄႉ ၼႃႇ။ ၽႅၼ်ႇလိၼ်ဝၢၼ်ႈမိူင်းႁဝ်းၼၼ်ႉ ပေႃးႁဝ်းပွႆႇပႅတ်ႈမၼ်းၵေႃႈ မၼ်းၵေႃႈပဵၼ်ၶွင်ပိူၼ်ႈၼႆၶႃႈၼႃႇ ၼႃႇ။ ႁဝ်းလႆႈမႃးလႆႈလီလႆႈပဵၼ်တၢင်းၼႃႈၼႆ လိုမ်းတၢင်းလင်ၼႆ ပေႃးထဝ်ႈၵႄႇမႃးၼႆ လုၵ်ႈလၢၼ်ႁဝ်းၵေႃႈ မီးၵၢၼ်မီးငၢၼ်း မီးငိုၼ်း ႁဝ်းဢမ်ႇၸၢင်ႈသုၵ်ႈမၼ်း မၼ်းဢဝ်ၶိုၼ်းတုၵ်ႉၶမိူၼ်ႁဝ်းၵူၺ်း။ ပေႃႈမႄႈပီႈၼွင်ႉႁဝ်းၵေႃႈ ထဝ်ႈမႃး ပိူၼ်ႈႁဵတ်းပၼ်ဝတ်ႉပၼ်ဝႃး လႆႈယူႇလီလႃႈ။ တူဝ်ႁဝ်းၵေႃႈ ထဝ်ႈမႃး ဢမ်ႇၸၢင်ႈဢဝ်ပိုင်ႈၽႂ် ဝၼ်းမိူဝ်းၼႃႈမႃး ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇႁၵ်ႉၵၼ် ၽွမ်ႉၵၼ် ၸွႆႈၵၼ်ၼႃႇ။ ၵုသူဝ်ႇၼၼ်ႉတႄႉ မၼ်းပဵၼ်တၢင်းလီၵူၺ်း ၵႂၢမ်းတႆးႁဝ်းၼေႃႈ။ ဢၵုသူဝ်ႇၼၼ်ႉၵေႃႈ ပဵၼ်တၢင်းဢမ်ႇလီၵူၺ်း ၼႃႇ။ ၵႂၢမ်းတႆးၼၼ်ႉ ပဵၼ်တၢင်းလီၵူၺ်း။ တၢင်းလီဝႃႈၼႆ မၼ်းႁဵတ်းလႆႈၵူႈတီႈ ၼင်ႈယူႇၵေႃႈႁဵတ်းလႆႈ ၼွၼ်းယူႇၵေႃႈၽူၼ်ႉလႆႈ။ တၢင်းလီမၼ်းၼႃႇ ႁဝ်းလူဝ်ႇႁဵတ်းလီ တႃႇၸိူဝ်ႉတႃႇၶိူဝ်းႁဝ်း။ ဢမ်ႇၸႂ်ႈဝႃႈ ႁဝ်းႁဵတ်းတၢင်းလီ လူဝ်ႇ ပိူၼ်ႈလႆႈၼပ်ႉငိုၼ်းၶွင်ႁဝ်း ပဵၼ်ၵွင်ပဵၼ်ၵွင် ပိူဝ်ႈၵႂႃႇၺႃးသင်ႇၶထၢၼ်ႇၼႃႇ တၢင်းၽႃႇဝႃႉဝႃႈ မီးသွင်သၢမ်ၽႃႇမိုဝ်း၊ သၢင်းပိူင်ဝႃႈ မီးသီႇႁႃႈၽႃႇမိုဝ်း ဢမ်ႇပွႆးသၢမ်မဵဝ်း သင်ႇၶထၢၼ်ႇႁဝ်းၼၼ်ႉၶႃႈၼႃႇ။ ၵိူဝ်ၽွင်ဝၢၼ် မူတ်းဢႃႇယုထႅင်ႈလၢႆမဵဝ်း၊ မႃႇမႃႉ ပႃၵပွင် မူတ်းဢႃႇယု ပိူၼ်ႈၶိုၼ်းဢဝ်မႃးၶၢႆပၼ်ႁဝ်း ႁဝ်းၶိုၼ်းဢဝ်သိုဝ်ႉ။ မွၵ်ႇၵေႃႈ ႁဝ်းလူယဝ်ႉ ပိူၼ်ႈၶိုၼ်းဢဝ်လူင်းမႃးတၢင်းလင်ၵျွင်း ၶိုၼ်းမႃးၶၢႆၼႃႈၵျွင်း ႁဝ်းၶိုၼ်းဢဝ်မွၵ်ႇၼၼ်ႉ ၶိုၼ်းၵႂႃႇလူၵႂႃႇဝႆႉ မၼ်းထူးသင်ၶႃႈ။ ၼႃႇ။ ႁဝ်းလူဝ်ႇႁၵ်ႉၸိူဝ်ႉႁဝ်းၶိူဝ်းႁဝ်း ၵူၼ်းၼႂ်းႁိူၼ်းႁဝ်းၼမ်ၼမ်ၵူၺ်းၼႆ။ တၢင်းလီၼၼ်ႉတႄႉၵေႃႈၼေႃႈ ပီႈၼွင်ႉၶဝ်ထၢမ်မႃးလႆႈၶေႃႈၼိုင်ႈၵေႃႈ ၸၢႆးၸွမ်ၵႂႃႇၵျွင်းႁႃႉၼႆၵေႃႈ ၵႂၢမ်းၶေႃႈၼႆႉ ၶၢမ်ႈၶိုၼ်းသပ်းလႅင်းၼႄပၼ်ၼႆၵေႃႈ ယႃႇပေၽိတ်းၸႂ်ၶႃႈၼႃႇ။ ဢေႃႈၶႃႈ ၸိူင်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶႃႈၼေႃႈ ၶႃႈဝႃႈၼႆ ပီႈၼွင်ႉၶဝ်ၵေႃႈ ႁဵတ်းၵုသူဝ်ႇတၢင်းလီၵေႃႈ ႁႂ်ႈလႆႈၼင်ႇၸႂ်ၼင်ႇၶေႃး ၵူၺ်းၵႃႈ ၶႃႈယွၼ်းသူးပၼ်သေတႃႉၵေႃႈ မၼ်းၵေႃႈတေဢမ်ႇလႆႈၵေႃႈ ပေႃးႁဝ်းၶႃႈဢမ်ႇဝူၼ်ႉ ဢမ်ႇသွၼ်ႇ ဢမ်ႇပွင်ႇလီလီတႄႉ ၼေႃႈ ပေႃးႁဝ်းဝူၼ်ႉ ႁဝ်းသွၼ်ႇ ႁဝ်းပွင်ႇလီလီတႄႉၵေႃႈ တေလႆႈယူႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၸိူင်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်း ဢမ်ႇလႆႈသဵင်ႈၼႆၼေႃႈ မၼ်းပဵၼ်ၵၢၼ်ဝူၼ်ႉမေးၵူၺ်း။ ယႃႇပေထွမ်ႇၶႃႈႁဝ်းလၢတ်ႈၵႂၢမ်းၽၢႆႇလဵဝ်ၼေႃႈ ႁႂ်ႈထွမ်ႇတူၺ်းၵူၼ်းႁိမ်းႁွမ်း ဢၼ်ပိူၼ်ႈဢမ်ႇၸႂ်ႈၵူၼ်းၶိူဝ်းႁဝ်းၼၼ်ႉ ပိူၼ်ႈတူၺ်းႁၼ်ႁဝ်းပဵၼ်ၸိူင်ႉႁိုဝ် ပိူၼ်ႈတူၺ်းႁၼ်ႁဝ်းပဵၼ်ယိူဝ်ႇႁႃႉ ပိူၼ်ႈတူၺ်းႁၼ်ႁဝ်းပဵၼ်ၽူႈၶဵၼ်ပိူၼ်ႈႁႃႉ ပိူၼ်ႈတူၺ်းႁၼ်ႁဝ်းပဵၼ်ၵူၼ်းတီႈႁိမ်တီႈယူႇတၼ်းသဝ်းပိူၼ်ႈႁႃႉၼႆ ႁဝ်းလူဝ်ႇတူၺ်း လူဝ်ႇလဵပ်ႈႁဵၼ်းလႄႈ ထတ်းသၢင်ၵူၺ်းၼၼ်ႉၶႃႈၼႃႇၼေႃႈ။ ၶႃႈဢမ်ႇလႆႈသဵင်ႈၼႆ ဢမ်ႇလႆႈဝႃႈတၢင်းၽႂ်ၶႃႈၼေႃႈ။ ႁဝ်းတေႁဵတ်းႁိုဝ်ၶႃႈ ႁႂ်ႈပေႃးၽွမ်ႉၵၼ်ၶႃႈ။ ယူႇမိူင်းထႆး 16 ပီယဝ်ႉ ဢမ်ႇႁၼ်လီသင်မႃးၼႆ။ ဢၼ်ၼၼ်ႉတႄႉ မၼ်းၶိုၼ်ႈယူႇတီႈၵူၼ်းဢွၼ်ႁူဝ်ၼၼ်ႉၶႃႈၼႃႇၼေႃႈ။ ယူႇတီႈၵူၼ်းဢွၼ်ႁူဝ်သေဢမ်ႇၵႃးၼႆ မိူၼ်ၸိူင်ႉၼင်ႇတူဝ်ႁဝ်းၶႃႈၸိူဝ်းၼႆႉၵေႃႈ ႁဝ်းလူဝ်ႇပွင်ႇၸႂ် ႁဝ်းလူဝ်ႇၶဝ်ႈႁႃၵၼ်ၼမ်ၼမ် ဢၼ်ၼၼ်ႉလူဝ်ႇပဵၼ်ၸိူင်ႉၼၼ်။ ၵူၺ်းမိူဝ်ႈလဵဝ်တႄႉ ႁဝ်းၶၢတ်ႇၽူႈဢွၼ်ႁူဝ်ၼၼ်ႉၶႃႈၼႃႇ ၼႂ်းတႆးႁဝ်းၶႃႈၼေႃႈ တီႈမၼ်းပဵၼ်ၸိူင်ႉၼႆမႃးၼၼ်ႉၶႃႈၼေႃႈ။ ႁႂ်ႈမၼ်းၸဵဝ်းပိၼ်ႇပၢင်တိုၵ်းၵမ်ႇၽႃႇ ႁႂ်ႈမၼ်းၸဵဝ်းပိၼ်ႇပၢင်တိုၵ်းၵမ်ႇၽႃႇ ပွၵ်ႈၵမ်းသၢမ်ၵူၺ်းယဝ်ႉၼႆ။ ဢၼ်ၼႆႉၵေႃႈ တၢင်းမုင်ႈမွင်းၶႃႈၼေႃႈ။ ၶႃႈၵေႃႈၶႂ်ႈပဵၼ်ၸိူင်ႉၼၼ်ၵေႃႈ မိူဝ်ႈလဵဝ်ၼႆႉၼႃႇ မၼ်းၵေႃႈ မၼ်းပႆႇပဵၼ်ၼႃႇၶႃႈၼေႃႈ။ ပိူၼ်ႈဢဝ်ၵႂၢမ်းၵူဝ်တၢႆၵေႃႈလူးၼႃႇ။ မၼ်းပႆႇပဵၼ် ၵူၺ်းၵႃႈ ၶႂ်ႈပဵၼ်သေတႃႉၼေႃႈ မၼ်းပႆႇပဵၼ် ၵူၺ်းၵႃႈ ပဵၼ်သေတႃႉၵေႃႈ မိူဝ်ႈလဵဝ်ၼႆႉ ပၢင်တိုၵ်းၼၼ်ႉၵေႃႈ မၼ်းမႃးၵူႈတၢင်းၼေႃႈ မၼ်းမီးၵူႈၽၢႆႇ။ ယွၼ်ႉၼၼ်လႄႈ ႁဝ်းၶႃႈၵေႃႈ ၼင်ႇႁိုဝ်ပေႃးတေႁူႉၶိုတ်းတၼ်းၼႆၵေႃႈ ၸွႆႈတိတ်းတၢမ်းပၼ်တီႈၶႃႈႁဝ်း ၼၼ်ႉၵေႃႈ လၢႆလၢႆၵေႃႉ ၸိူဝ်းသူၸဝ်ႈၵျိူၵ်ႈၶႃႈၼေႃႈ။ ၸိူဝ်းဝႃႈ ဢၼ်ၵၢၼ်ဝၢၼ်ႈၵၢၼ်မိူင်းၼေႃႈ ဢၼ်ဝႃႈမၼ်းၵဵဝ်ႇၶွင်ႈသင်ႁဝ်းလေႃႇ မႃးလႆႈ မၼ်းၸႂ်ႈၵူၼ်းႁဝ်းၼႆႉ ၵိူတ်ႇမႃးၼႆႉ ဢၼ်ဝႃႈယူႇမိူင်းႁဝ်းၵေႃႈယဝ်ႉ ယူႇမိူင်းပိူၼ်ႈၵေႃႈယဝ်ႉ ၵၢၼ်မိူင်းၼႆႉ မၼ်းၵဵဝ်ႇၶွင်ႈၸွမ်းၵူၼ်းၵူႈၵေႃႉၼၼ်ႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ပီႈၼွင်ႉၶဝ် ဢၼ်တႅမ်ႈမႃးၵေႃႈ တေမီးမႃးလၢႆလၢႆၵေႃႉၼေႃႈ၊ ဢၼ်လႆႈတႅမ်ႈမႃးၵေႃႈ ပၼ်ႁႅင်းၸႂ်ၵေႃႈ မီးတင်းၼမ်ၼႆ။ ၸိူင်ႉၵေႃႈ ၶႃႈၵေႃႈ ယိၼ်းၸူမ်း ဢဝ်ၵုင်ႇမုၼ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ဢၼ်ၶႃႈလၢတ်ႈၵႂႃႇလႄႈ ဢမ်ႇထုၵ်ႇႁူဢမ်ႇမႅၼ်ႈၸႂ်ၼႆၵေႃႈ ဝႆႉႁူငိုၼ်းႁူၶမ်း တမ်းၸႂ်ၵတ်းၸႂ်ယဵၼ်သေလႄႈ ထွမ်ႇတူၺ်း ယဝ်ႉၵေႃႈ လဵပ်ႈႁဵၼ်းထတ်းသၢင်တူၺ်း။ ၸွင်ႇမၼ်းၸႂ်ႈတႄႉဝႃႈၼႆၵေႃႈ ၶႃႈၵေႃႈ ဢမ်ႇလႆႈဝႃႈ မၼ်းၸႂ်ႈတႄႉ ႁူဝ်ပၢၵ်ႇတဵမ် ယုမ်ႇၶၢဝ်းလႃႈၼႆ ၶႃႈဢမ်ႇလႆႈဝႃႈၼေႃႈ။ ၵူၺ်းၵႃႈ ႁႂ်ႈလဵပ်ႈႁဵၼ်းၼႆ ၸႂ်ႉၺၢၼ်ႇပိင်ႇၺႃႇ ႁင်းၽႂ်ႁင်းမၼ်းသေလႄႈ ထတ်းသၢင်ဢဝ်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵၼ်သေၵမ်းၼႆ မႂ်ႇသုင်ၵၼ်ၵူႈၵေႃႉၶႃႈ။ ဝၼ်းၶဝ်ႈဝႃႇၶဝ်ႈသႃၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵၼ်ၵမ်းၼႆၶႃႈၼေႃႈ။